မႂ်ႇသုင်ပီႈၼွင်ႉၽူႈပၼ်ႁႅင်း သိုဝ်ႇၶၢဝ်ႇသႅၼ်းမီႇတီႇယႃႇၶဝ်တင်းသဵင်ႈၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ မႅၼ်ႈယၢမ်းၼႂ်းဝၼ်းထီႉ 14 လိူၼ်ထူၼ်ႈ 7 2026 ၼႆႉၶႃႈဢေႃႈ။ တွၼ်ႈတႃႇၼႂ်းလၢႆးၵၢၼ်ၶၢဝ်ႇၶႃႈ တွၼ်ႈၼႆႉတႄႉၵေႃႈ တေဢဝ်တင်းၶၢဝ်ႇငၢဝ်း ၵဵဝ်ႇၵပ်းလွင်ႈ တပ်ႉသိုၵ်းၸိုင်ႈတႆး RCSS လႄႈ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ၼႂ်းမိူင်းႁူမ်ႈတုမ် လႆႈႁူပ်ႉထူပ်းၵၼ်တီႈမိူင်းထႆးၼႆႉၶႃႈ။ တေဢဝ်တင်းၶၢဝ်ႇငၢဝ်းၼႆႉသေၵေႃႈ မႃးၽၢၵ်ႇတွၼ်ႈပၼ်ပီႈၼွင်ႉၶဝ်ၵႂႃႇၼႆႉၶႃႈဢေႃႈ။ မိူဝ်ႈၼႂ်းဝၼ်းထီႉ 13 လိူၼ်ထူၼ်ႈ 7 2026 တီႈဝဵင်းၽတ်ႉထယႃး မိူင်းထႆးၼႆႉၶႃႈ ဢၼ်ပဵၼ်ႁူဝ်ပဝ်ႈၸုမ်းမိူင်းဢႃႇသီႇယၼ်ႇ ၽွင်းလူင်ၽၢႆႇၼွၵ်ႈမိူင်း မိူင်းၽိလိပ်ႉပိၼ်း လႄႈ ၽွင်းလူင်ၽၢႆႇၼွၵ်ႈမိူင်း မိူင်းထႆး လႆႈႁူပ်ႉထူပ်းၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း EROs မိူင်းႁူမ်ႈတုမ်မျၢၼ်ႇမႃႇၵႂႃႇၼႆႉၶႃႈ။ လုၵ်ႉတီႈၶၢဝ်ႇၽွင်းတၢင် တီႈဝဵင်းၵဵင်းမႂ်ႇ လၢတ်ႈဝႃႈ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၵမ်ႈၽွင်ႈ ဢၼ်ပိတ်ႉမွၵ်ႇဝႆႉတႄႉၵေႃႈ တေပဵၼ်ၸုမ်းသိုၵ်းယၢင်းၽိူၵ်ႇ KNU ၸုမ်းပႃႇတီႇၸိူဝ်ႉၸၢတ်ႈယၢင်းလႅင် ၶိုၼ်ႈယႂ်ႇ KNPP လႄႈတင်း ၸုမ်းသိုၵ်းၶျၢင်း CNF CNA ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS SSA လႄႈတင်း ၸုမ်းပႃႇတီႇမိူင်းမွၼ်းမႂ်ႇ NMSP ၼႆႉၶႃႈ။ ဢဝ်လွင်ႈႁူမ်ႇလူမ်ႈပဵၼ်ပိူင်ယႂ်ႇသေလႄႈ ၸင်ႇလႆႈႁူပ်ႉထူပ်းၵၼ်တီႈဝဵင်းၽတ်ႉထယႃး တင်းၸုမ်းယိပ်းၵွင်ႈၵၢင်ႇ EROs ၼႆႉၵေႃႈ ဢမ်ႇၸႂ်ႈဝႃႈတေႁူပ်ႉထူပ်းၽွမ်ႉၵၼ်ပွၵ်ႈလဵဝ် တေၽႄၵၼ်သေလႄႈ ႁူပ်ႉထူပ်းဢုပ်ႇဢူဝ်းၵၼ်ၵႂႃႇ ဝႃႈၼႆၶႃႈ။ ၽူႈလူင်ႉလႅၼ်ႇၵၢၼ်မိူင်း ဢူးဝိၼ်းမိၼ်းတႄႉၵေႃႈ လၢမ်းၶၢတ်ႈဝႃႈ လူင်ပွင်ၸိုင်ႈထႆးၼႆႉ လႅပ်ႈတေဢဝ်ၽွၼ်းလီတႃႇဝၢၼ်ႈမိူင်းၶဝ် ဝႆႉပဵၼ်ပိူင်ယႂ်ႇသေလႄႈ ဢုပ်ႇဢူဝ်းၵႄႈၶႆ ၼမ်းႁဵတ်းၵႂႃႇ။ ထႅင်ႈၽၢႆႇၼိုင်ႈၵေႃႈ ၶဝ်ၶႂ်ႈၼႄၽၢင်ႁၢင်ႈဝႃႈ ၶဝ်ငူပ်ႉငီႉဢုပ်ႇဢူဝ်းၵၼ်တင်းၽၢႆႇတပ်ႉသိုၵ်းမၢၼ်ႈ တီႈၼေႇပျီႇတေႃႇယူႇ ဝႃႈၼႆၶႃႈ။ လူင်ပွင်ၸိုင်ႈထႆးၼႆႉ လိူၵ်ႈၽိတ်ႈမွၵ်ႇၸုမ်းဢၼ်မီးလွင်ႈၵဵဝ်ႇၶွင်ႈတင်းလႅၼ်လိၼ်မိူင်းၶဝ်လႄႈ ၸုမ်းၵမ်ႈၽွင်ႈၵူၺ်းၼႆႉၼေႃႈ ဢမ်ႇလႆႈမွၵ်ႇမူတ်းမူတ်း။ တႃႇတေၵႄႈၶႆ လွင်ႈၶွင်ႉၶမ်ၵူၼ်းပၢႆႈၽေးသိုၵ်းလႂ် ၵၢၼ်ၵျႃးၽႅၼ်ႉလႂ် ၸွမ်းလႅၼ်လိၼ်ၸိူဝ်းၼၼ်ႉ ယိူင်းဢၢၼ်း ႁႂ်ႈဝၢၼ်ႈမိူင်းၶဝ်လႆႈမီးၽွၼ်းလီၼၼ်ႉၵူၺ်းၼႆၶႃႈ။ ထႅင်ႈလွင်ႈၼိုင်ႈၵေႃႈ ဢူးဝိၼ်းမိၼ်း သိုပ်ႇလၢတ်ႈဝႃႈ လွင်ႈႁဵတ်းသၢင်ႈထႆးၼႆႉ မိူၼ်တင်းပၢၵ်ႈပႅတ်ႈၸုမ်း NUG လုမ်းလုမ်းယဝ်ႉ ဢဝ်ၶဝ်ဢမ်ႇၽိတ်ႈမွၵ်ႇပႃး ဝႃႈၼႆၶႃႈ။ ၸုမ်းၶွမ်ႇမတီႇပွင်သၢင်ႈလွင်ႈငမ်းယဵၼ်မိူင်းႁူမ်ႈတုမ် NSPNC ဢၼ်ၸဝ်ႈသိုၵ်းလူင်ယႃႇပေႉဢွၼ်ႁူဝ်ဝႆႉၼၼ်ႉၵေႃႈ လႆႈမႃးႁူပ်ႉထူပ်းတီႈဝဵင်းၽတ်ႉထယႃးမိူၼ်ၵၼ်။ ၵူၺ်းၵႃႈ တၢင်တူဝ်ၸဝ်ႈသိုၵ်းလူင်ယႃႇပေႉသေလႄႈ မီးၸဝ်ႈသိုၵ်းလူင်ၵေႃႉၵဝ်ႇ ဢူးၶိၼ်ႇၸေႃႇဢူး ၶိုၼ်ႈႁွတ်ႈၵႂႃႇ ဝႃႈၼႆၶႃႈ။ ထႆးတႄႉၵေႃႈ ၶတ်းၸႂ်ပွင်သၢင်ႈပၼ် တႃႇႁႂ်ႈမိူင်းႁူမ်ႈတုမ် ၶိုၼ်းၶဝ်ႈလႆႈၼႂ်းတူင်ႇဝူင်းဢႃႇသီႇယၼ်ႇသေလႄႈ ႁႂ်ႈမိူင်းမၼ်းလႆႈၽွၼ်းလီပႃးယူႇၼႆၶႃႈ။ ဢၼ်ၼႆႉၵေႃႈပဵၼ်ၶၢဝ်ႇငၢဝ်းၼႆၶႃႈၼေႃႈ။ ၸုမ်းယိပ်းၵွင်ႈၵၢင်ႇ လၢႆၸုမ်းၼႆၶႃႈ မႃးႁူပ်ႉထူပ်းၸုမ်းဢႃႇသီႇယၼ်ႇ ပႃးတင်းသိုၵ်းမၢၼ်ႈၼႆၶႃႈ။ ၵူၺ်းၵႃႈဝႃႈ ၼႂ်းၵူႈၸုမ်းၼႆႉ တေဢမ်ႇလႆႈႁူပ်ႉထူပ်းၵမ်းလဵဝ်ၶႃႈၼေႃႈ၊ တေဢမ်ႇလႆႈႁူပ်ႉထူပ်းၸွမ်းၵၼ်ၼႆၶႃႈ။ တေယႅၵ်ႈပဵၼ်ၸုမ်းပဵၼ်ၸုမ်းသေလႄႈ ႁူပ်ႉထူပ်းဢုပ်ႇဢူဝ်းၵၼ်ၵႂႃႇၼႆၶႃႈ။ သိုပ်ႇသေၼႆႉၶႃႈ ၶိုၼ်းမႃးထွမ်ႇတူၺ်းၶၢဝ်ႇငၢဝ်းၼႆၶႃႈ။ တၢင်းသိုၵ်းဝႃႉ ဢဝ်ၶႄႇလၵ်ႉၶဝ်ႈမိူင်း 29 ၵေႃႉ သူင်ႇပၼ်ပလိၵ်ႈၶႄႇၼႆၶႃႈ။ သိုၵ်းဝႃႉ UWSA ပိုၼ်ၽၢဝ်ႇ ၼႂ်းဝၼ်းထီႉ 13 လိူၼ်ထူၼ်ႈ 7 2026 ၼႆႉဝႃႈ လႆႈဢဝ်ၸၢဝ်းၶိူဝ်းၶႄႇတႃႇ 29 ၵေႃႉ ဢၼ်လၵ်ႉၶဝ်ႈၼႂ်းၼႃႈလိၼ်ဝႃႉၼၼ်ႉသေလႄႈ သူင်ႇပၼ်ပလိၵ်ႈမိူင်းၶႄႇၵႂႃႇတီႈ ၵိင်ႉလၢၼ်ႇလႅၼ်လိၼ်ၸၢပ်ႈၼႆၶႃႈ။ တီႈၼႂ်းလိၵ်ႈပိုၼ်ၽၢဝ်ႇၼၼ်ႉ တႅမ်ႈဢွၵ်ႇၵႂႃႇဝႃႈ ၶႄႇလၵ်ႉၶဝ်ႈမိူင်း ၸိူဝ်းထုၵ်ႇမွပ်ႈဢၢပ်ႈပၼ်ၸဝ်ႈၼႃႈတီႈၶႄႇၼၼ်ႉ ၶဝ်မႃးယွမ်းတူဝ်ပၼ်သဵၼ်ႈမၢႆ တီႈသိုၵ်းဝႃႉႁင်းၵူၺ်းသေလႄႈ ၽၢႆႇသိုၵ်းဝႃႉ ၶိုၼ်းဢဝ်လွႆးမွပ်ႈပၼ်ၼႂ်းမိုဝ်းၶႄႇၵႂႃႇၼႆၶႃႈ။ ပူၼ်ႉမႃးၼႂ်းဝၼ်းထီႉ 4 လိူၼ်ထူၼ်ႈ 7 ၼၼ်ႉၵေႃႈ သိုၵ်းဝႃႉဢဝ်ၶႄႇလၵ်ႉလွမ်ၶဝ်ႈမိူင်းတႃႇ 36 ၵေႃႉ ဢၢပ်ႈပၼ်တီႈပလိၵ်ႈၶႄႇၵႂႃႇ တီႈၵိင်ႉလၢၼ်ႇလႅၼ်လိၼ်ၸၢပ်ႈမိူၼ်ၵၼ်။ လိူဝ်သေၼၼ်ႉၵေႃႈ ၼႂ်းဝၼ်းထီႉ 7 လိူၼ်ထူၼ်ႈ 7 ၼၼ်ႉၵေႃႈ သိုၵ်းဝႃႉလႆႈဢဝ်တူဝ်ၶႄႇၵျႃးၽႅၼ်ႉ 192 ၵေႃႉ သူင်ႇပၼ်လူင်ပွင်ၸိုင်ႈမိူင်းၶႄႇၵႂႃႇၼႆၶႃႈ။ ၼႂ်းပီ 2026 ၼႆႉၵူၺ်း တပ်ႉသိုၵ်းဝႃႉလႆႈဢဝ်ၸၢဝ်းၶိူဝ်းၶႄႇ ဢၼ်လၵ်ႉၶဝ်ႈၼႂ်းၼႃႈလိၼ်ၵုမ်းၵမ်ဝႃႉ သူင်ႇပၼ်ၶႄႇၵႂႃႇ တေမီးႁူဝ်ၵူၼ်း 1002 ၵေႃႉၼႆၶႃႈ။ တင်ႈတႄႇပီ 2020 တေႃႇပေႃးထိုင်ၼႂ်းပီ 2026 ၼႆႉ ၶၢဝ်းတၢင်း 5 ပီ သိုၵ်းဝႃႉလႆႈဢဝ်ၵူၼ်းၶႄႇၵျႃးၽႅၼ်ႉ လႄႈ ၶႄႇလၵ်ႉၶဝ်ႈမိူင်းၼႂ်းၼႃႈလိၼ်ဝႃႉ သူင်ႇပၼ်ၸဝ်ႈၼႃႈတီႈပလိၵ်ႈၶႄႇၵႂႃႇ ႁူဝ်ၵူၼ်း 88,457 ၵေႃႉ တင်းတပ်ႉသိုၵ်းဝႃႉ လၢတ်ႈၼႄၼင်ႇၼႆ။ ယၢမ်းလဵဝ်ၼႆႉ တပ်ႉသိုၵ်းဝႃႉ တိုၵ်ႉသိုပ်ႇႁပ်ႉသဵၼ်ႈသၢႆမၢႆ တႃႇသူင်ႇၵူၼ်းၶိူဝ်းၶႄႇ ၸိူဝ်းမီးဝတ်းဝႂ် လၵ်ႉၶဝ်ႈၼႂ်းၼႃႈလိၼ်ဝႃႉၼၼ်ႉ ပွၵ်ႈမိူဝ်းၶိုၼ်းယူႇသေ ယင်းသွတ်ႇသူၼ်းႁႂ်ႈၵူၼ်းၶႄႇ ၸိူဝ်းလၵ်ႉၶဝ်ႈမိူင်း ဢမ်ႇၸွမ်းမၢႆမီႈ ပွၵ်ႈမိူဝ်းၶိုၼ်းႁိူၼ်းယေးၵၼ်ယူႇၼႆၶႃႈ။ လိူဝ်သေၼၼ်ႉၵေႃႈ ယူႇတီႈၶႄႇ ၸိူဝ်းလၵ်ႉၶဝ်ႈၼႂ်းၼႃႈလိၼ်ဝႃႉ ဢၼ်ၶႂ်ႈပွၵ်ႈၶိုၼ်းႁိူၼ်းၼၼ်ႉ သင်ႇမႃးပၼ် ၸိုဝ်ႈသဵၼ်ႈၸိုဝ်ႈဢွင်ႈတီႈဢၼ်မၵ်းတတ်းဝႆႉၼၼ်ႉယဝ်ႉၸိုင် ထႅင်ႈဝၼ်းၼိုင်ႈ ၽၢႆႇသိုၵ်းဝႃႉ တေသူင်ႇပၼ်ပလိၵ်ႈၶႄႇၵႂႃႇ တီႈၵိင်ႉလၢၼ်ႇလႅၼ်လိၼ်ၸၢပ်ႈ လွတ်ႈၽေးလီငၢမ်းယူႇ ပိုၼ်ၽၢဝ်ႇၼင်ႇၼႆ။ တပ်ႉသိုၵ်းဝႃႉ ယင်းတိုၵ်းသူၼ်းပႃးဝႃႈ ယူႇတီႈၸၢဝ်းၶႄႇ ၸိူဝ်းလၵ်ႉၶဝ်ႈမႃးၼႂ်းၼႃႈလိၼ်ဝႃႉသေလႄႈ ထုၵ်ႇသူင်ႇတူဝ်ပွၵ်ႈမိူဝ်းၶိုၼ်းၼၼ်ႉ သင်ၶႂ်ႈၶဝ်ႈမႃးၶိုၼ်းၼႂ်းၼႃႈလိၼ်ဝႃႉထႅင်ႈၼႆၸိုင် ႁႂ်ႈႁဵတ်းဝတ်းဝႂ် မႅၼ်ႈၸွမ်းပိူင်တႃးဝၢင်ႇ ဢၼ်တမ်းဝႆႉၼၼ်ႉသေ တိုၵ်းသူၼ်းၼင်ႇၼႆၼႆၶႃႈ။ ဢေႃႈၶႃႈ ၼၼ်ႉၵေႃႈပဵၼ်ၶၢဝ်ႇငၢဝ်းၼႆၶႃႈၼေႃႈ။ တၢင်းၽၢႆႇတပ်ႉသိုၵ်းဝႃႉၶဝ် ဢဝ်ၵူၼ်းၶိူဝ်းၶႄႇ သူင်ႇမွပ်ႈပၼ် ၼႂ်းမိုဝ်းၶႄႇၵႂႃႇၶိုၼ်းၼႆၶႃႈ။ သူင်ႇမိူဝ်းမိူင်းၶဝ်ၶိုၼ်းၼၼ်ႉၶႃႈၼေႃႈ။ သိုပ်ႇသေၼႆႉၶႃႈ ၶိုၼ်းမႃးထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းလွင်ႈ ၽၢႆႇဢုပ်ႉပိူင်ႇ ၸႄႈဝဵင်းမိူင်းၼၢႆးၼႆႉၶႃႈ ၵဵပ်းၵိၼ်ငိုၼ်းၵူၼ်းမိူင်းႁၢဝ်ႈႁႅင်းၼႆႉၶႃႈ။ ဢၼ်ၼႆႉႁဝ်းၶႃႈ ဢၼ်လႆႈႁၢႆးငၢၼ်းၵႂႃႇ မိူဝ်ႈဝႃးၼႆႉၼႆၶႃႈၼေႃႈ။ ၼႂ်းဢၼ်ႁဝ်းၶႃႈလႆႈႁၢႆးငၢၼ်းၵႂႃႇၼၼ်ႉ ပႃးဝႆႉဝႃႈ ၸွင်ႇတၢင်းၽၢႆႇတပ်ႉသိုၵ်းၸိုင်ႈတႆး RCSS ၶဝ်ၵဵဝ်ႇၶွင်ႈၸွမ်းႁိုဝ်ၼႆၼၼ်ႉ ႁဝ်းၶႃႈလႆႈႁၢႆးငၢၼ်းၵႂႃႇပႃးၼႆၶႃႈၼေႃႈ။ ၵမ်းၼႆႉ တၢင်းသိုဝ်ႇၶၢဝ်ႇတႆးလွတ်ႈလႅဝ်းၼႆႉၶႃႈ လႆႈတႅမ်ႈတၢင်ႇလူင်းဝႆႉဝႃႈ တၢင်းၽၢႆႇတပ်ႉသိုၵ်းၸိုင်ႈတႆး ဢမ်ႇလႆႈၵဵဝ်ႇၶွင်ႈၸွမ်းၼႆၶႃႈၼေႃႈ။ ၽၢႆႇဢုပ်ႉပိူင်ႇ ၸႄႈဝဵင်းမိူင်းၼၢႆးၼႆႉၼေႃႈ ဢၼ်ၵဵပ်းၵိၼ်ငိုၼ်းၵူၼ်းမိူင်းၼၼ်ႉ တၢင်းၽၢႆႇတပ်ႉသိုၵ်းၸိုင်ႈတႆး RCSS ဢမ်ႇလႆႈၵဵဝ်ႇၶွင်ႈၸွမ်းၼႆၶႃႈ။ ဢၼ်ၼႆႉတေလႆႈဝႃႈ တၢင်းၽၢႆႇဢုပ်ႉပိူင်ႇ ၸႄႈဝဵင်းမိူင်းၼၢႆး ဢဝ်ၸိုဝ်ႈသိုၵ်းတႆး ယဝ်ႉၵေႃႈ ဢဝ်ၸိုဝ်ႈသိုၵ်းမၢၼ်ႈသေလႄႈ ၵဵပ်းၵိၼ်ငိုၼ်းၵူၼ်းမိူင်းၵႂႃႇၵူၺ်းၼႆၶႃႈၼေႃႈ။ လွင်ႈဢၼ်ၽၢႆႇဢုပ်ႉပိူင်ႇၸႄႈဝဵင်းၶဝ်ၵဵပ်းငိုၼ်းၼႆႉၼႆၶႃႈၼေႃႈ တေၵဵပ်းမႃးၸဵမ်မိူဝ်ႈလိူၼ်ၸုၼ်ႇ ၼႂ်းပီ 2025 ပီပူၼ်ႉမႃးၼၼ်ႉလႄႈ ၵူၼ်းမိူင်း ၸိူဝ်းယူႇၸွမ်းပွၵ်ႉၸွမ်းယွမ်ႇ ၼႂ်းဝဵင်းမိူင်းၼၢႆးၼႆႉ ၶဝ်ၵဵပ်းၵူႈလင်ႁိူၼ်း ၼိုင်ႈႁိူၼ်းလႂ် 20,000 ပျႃး ဢမ်ႇသႂ်ႇဢမ်ႇလႆႈၼႆ သိုဝ်ႇၶၢဝ်ႇတႆးလွတ်ႈလႅဝ်း လႆႈႁပ်ႉႁူႉမႃးၶေႃႈမုၼ်းၼင်ႇၼႆၼႆၶႃႈ။ ၵူၼ်းဝဵင်းမိူင်းၼၢႆးၵေႃႉၼိုင်ႈ လၢတ်ႈၵႂႃႇတၢင်းသိုဝ်ႇၶၢဝ်ႇတႆးလွတ်ႈလႅဝ်းၶဝ်ဝႃႈ ဢၼ်ၶဝ်ၵဵပ်းငိုၼ်းယူႇၼႆႉ မၼ်းယူႇတီႈၽူႈၸတ်းၵၢၼ်ၽၢႆႇဢုပ်ႉပိူင်ႇၸႄႈဝဵင်း ၸိုဝ်ႈမၼ်းႁွင်ႉဝႃႈ ဢူးဝိၼ်းမိၼ်းၼႆၶႃႈ။ မၼ်းသင်ႇလူင်းတီႈၽူႈၵွၼ်းပွၵ်ႉ ၼႂ်းဝဵင်းမိူင်းၼၢႆး ပွၵ်ႉလႂ်ပွၵ်ႉၼၼ်ႉၶႃႈ ႁႂ်ႈလူင်းၵဵပ်းၼႂ်းပွၵ်ႉၽႂ်မၼ်းယဝ်ႉ ၵႂႃႇသၢင်ႈပၼ်တီႈၶဝ် ႁဵတ်းၼႆၶဝ် လၢတ်ႈၼႄၼင်ႇၼႆ။ ဢၼ်ၶဝ်မႃးၵဵပ်းငိုၼ်းၼႆႉ မၼ်းပဵၼ်လၢႆးႁႃၵိၼ်ၶဝ်ၵူၺ်းၶဝ် လၢတ်ႈတႄႉဝႃႈ ၶဝ်လၢတ်ႈဝႃႈ တႃႇပၼ်ၵူၼ်းႁၢပ်ႇထၢမ်းၵၢၼ်သိုၵ်းမၢၼ်ႈလႄႈ ပဵၼ်ၵၢၼ်ၸရိၵ်ႈ တႃႇႁႃၵူၼ်းသိုၵ်းမႂ်ႇ။ ပေႃးဝႃႈၵဵပ်းၵူၼ်းဢမ်ႇလႆႈမႃး တေဢဝ်ငိုၼ်းၼၼ်ႉၵႄႈၶႆၵႂႃႇ ဝႃႈၼႆၶႃႈ။ ၵူၼ်းသိုၵ်းမႂ်ႇၸိူဝ်းၵဵပ်းလႆႈၼၼ်ႉၵေႃႈ ၶဝ်ဢဝ်သူင်ႇၵႂႃႇသွၼ်ၵၢၼ်ၼႂ်းတပ်ႉၶဝ် တီႈဝဵင်းၶူဝ်လမ်လႄႈ တိူင်းသိုၵ်းၵဵင်းတုင် ယိၼ်းဝႃႈၼႆၶႃႈ။ ဢၼ်မႃးၵဵပ်းယူႇၼႆႉ ဢမ်ႇၸႂ်ႈမီးဝႂ်တိုၵ်းငိုၼ်းပဵၼ်လၵ်းထၢၼ်ၶႃႈ။ ဢမ်ႇမီးၽိုၼ်လိၵ်ႈသင်ႇလူင်းပဵၼ်တၢင်းၵၢၼ်ဝႃႈ ႁႂ်ႈၵဵပ်းငိုၼ်းၵူၼ်းမိူင်း။ ၼႂ်းပိူင်ၶဝ်ၵေႃႈ ၵဵပ်းငိုၼ်းၵူၼ်းမိူင်း တႃႇသိုၵ်းၵိၼ်ၸၢင်ႈၼႆ တိုၼ်းဢမ်ႇမီး မၼ်းၸၢႆးသိုပ်ႇလၢတ်ႈၼႄၼင်ႇၼႆ။ ယွၼ်ႉပိူဝ်ႈၼႆလႄႈ ၽၢႆႇဢုပ်ႉပိူင်ႇၸႄႈဝဵင်းမိူင်းၼၢႆး ၵဵပ်းငိုၼ်းၼႆႉသေလႄႈ ၵူၼ်းမိူင်းယၢပ်ႇၽိုတ်ႇၵိၼ်းၸႂ်မႃး ၶၢဝ်းတၢင်း 1 ပီပၢႆယဝ်ႉ။ တေႃႇထိုင်ယၢမ်းလဵဝ်ၵေႃႈ ဢမ်ႇလူတ်းယွၼ်ႇပၼ်ၵူၼ်းမိူင်းသေပျႃးၼႆၶႃႈၼေႃႈ။ ၵဵဝ်ႇၵပ်းလွင်ႈၶၢဝ်ႇ ၽၢႆႇဢုပ်ႉပိူင်ႇလူင်ပွင်ၸိုင်ႈ ၸႄႈဝဵင်းမိူင်းၼၢႆး ၵဵပ်းငိုၼ်းၵူၼ်းမိူင်း ၼႂ်းဝဵင်းမိူင်းၼၢႆးၼႆႉၼႆၶႃႈ တၢင်းသိုဝ်ႇၶၢဝ်ႇတႆးလွတ်ႈလႅဝ်းဝႃႈ ၽူႈမီးပုၼ်ႈၽွၼ်း ၽၢႆႇဢုပ်ႉပိူင်ႇတင်း RCSS/SSA ၶဝ် တိုၼ်းဢမ်ႇလႆႈၵဵဝ်ႇၶွင်ႈၸွမ်း ဢမ်ႇလႆႈၵိၼ်ၸွမ်း သေပျႅၵ်ႉသေပျႃးၼႆၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈ ၽၢၵ်ႇၽၢင်ႉထိုင်ၵူၼ်းမိူင်းႁဝ်းၶႃႈ ယႃႇထၢင်ႇၽိတ်းထၢင်ႇပိူင်ႈ ႁိုဝ် တပ်ႉသိုၵ်းတႆး ဝႃႈၼႆၶႃႈ။ သိုပ်ႇသေၼႆႉၶႃႈ ၶိုၼ်းမႃးထွမ်ႇတူၺ်း ၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈ ၾႆးမႆႈလၢၼ်ႉလဝ်ႈ တီႈမိူင်းထႆး မီးၵူၼ်းလူႉတၢႆမၢတ်ႇၸဵပ်းၼမ်ၼႆၶႃႈ။ ၼႂ်းဝၼ်းထီႉ 12 လိူၼ်ထူၼ်ႈ 7 2026 ၶၢဝ်းယၢမ်းၵၢင်ၶိုၼ်း 11 မူင်း 57 မိၼိတ်ႉၼႆၶႃႈၼေႃႈ။ ၾႆးမႆႈလၢၼ်ႉလဝ်ႈ ဢၼ်မီးၸိုဝ်ႈဝႃႈ ႁူင်းပီႇယႃႇလၢတ်ႈၽၢဝ်ႉၼႆၶႃႈ မီးၼႂ်းပိုၼ်ႉတီႈ ၸတုၸၵ်ႉၼႆၶႃႈၼေႃႈ ၼႂ်းသဵၼ်ႈတၢင်းလူင်လၢတ်ႈၽၢဝ်ႉ ဝဵင်းလူင်မိူင်းၵွၵ်ႇ ၸိုင်ႈထႆးသေလႄႈ ႁဵတ်းႁႂ်ႈမီးၵူၼ်းလူႉတၢႆၵႂႃႇၸွမ်း 27 ၵေႃႉ ပဵၼ်ၵူၼ်းၸၢႆး ၵဝ်ႈၵေႃႉ လႄႈ ၽူႈယိင်း 18 ၵေႃႉ ၵူၼ်းမၢတ်ႇၸဵပ်းထႅင်ႈ 63 ၵေႃႉၼႆၶႃႈ။ ၸွမ်းၼင်ႇသိုဝ်ႇၶၢဝ်ႇထႆးဢွၵ်ႇမႃးၼၼ်ႉဝႃႈ တီႈဢၼ်ထူပ်းႁၼ်ၵူၼ်းလူႉတၢႆၼမ်လိူဝ်သေပိူၼ်ႈၼၼ်ႉ တေပဵၼ်တီႈႁွင်ႈၼမ်ႉၼႆၶႃႈ။ ႁွင်ႈၽၢႆႇ လၢမ်းၶၢတ်ႈဝႃႈ မီးၵူၼ်းမွၵ်ႈ 12 ၵေႃႉသေလႄႈ ၾႆးတႅတ်ႇလုၵ်ႉမႆႈတီႈၶဵင်ႇႁွင်ႉၵႂၢမ်းဢွၼ်တၢင်းသေ လၢမ်းၵႂႃႇတၢင်ႇတီႈ ႁဵတ်းႁႂ်ႈၵူၼ်းဢၼ်ၵႂႃႇလႄႇၼႅတ်ႈလႅၼ်ႈ တေၵႂႃႇဢွၵ်ႇတၢင်းၽၵ်းတူပၢႆႈၽေးၼႆသေတႃႉ တေပဵၼ်ယွၼ်ႉပိူဝ်ႈဢမ်ႇႁၼ်တၢင်း ဢမ်ႇၼၼ် မီးၶွင်ဝၢင်းႁႄႉဝႆႉႁိုဝ်ၵေႃႈဢမ်ႇႁူႉလႄႈ ႁဵတ်းႁႂ်ႈၵူၼ်းၵမ်ႈၼမ်လႅၼ်ႈၶဝ်ႈၵႂႃႇၼႂ်းႁွင်ႈၼမ်ႉသေ လူႉတၢႆၼႆၶႃႈၼေႃႈ။ တီႈၽၵ်းတူႁွင်ႈၼမ်ႉၼၼ်ႉ မၼ်းတေမီးတီႈၽၵ်းတူတၢင်းဢွၵ်ႇၼႆၼေႃႈ။ ၵူၺ်းၵႃႈဝႃႈ ၽၵ်းတူတၢင်းဢွၵ်ႇတီႈၼႆႈသမ်ႉပိၵ်ႉဝႆႉၼႆၶႃႈ။ ယွၼ်ႉပိူဝ်ႈၼၼ်လႄႈ ႁဵတ်းႁႂ်ႈၽၵ်းတူၵႃႈၼႆႈ ဢမ်ႇၸၢင်ႈဢွၵ်ႇလႄႈ ႁဵတ်းႁႂ်ႈၵူၼ်းမႃးတၢႆၶမ်တီႈၼႆႈၼမ်ဝႆႉၼႆၶႃႈဢေႃႈ။ ၼႆၵေႃႈ တၢင်းသိုဝ်ႇၶၢဝ်ႇၶႃႈၵေႃႈ ယိၼ်းမွၵ်ႇၸႂ်ၸွမ်း ပီႈၼွင်ႉထႆးၶဝ်တႄႉတႄႉယူႇၼႆၶႃႈ။ ဢေႃႈၶႃႈ ၵမ်းလိုၼ်းသုတ်းၼႆႉၵေႃႈ ယိၼ်းၸူမ်းၼပ်ႉယမ်ဢဝ်ၵုင်ႇမုၼ်ထိုင် ပီႈၼွင်ႉၽူႈၵမ်ႉထႅမ်ပၼ်ႁႅင်းၶဝ်တင်းသဵင်ႈယူႇၶႃႈ။ ယိၼ်းၸူမ်းၼပ်ႉယမ်ယႂ်ႇၼမ်သေၶႃႈ ၸၢႆးၵေႃႈယႃႇ မႂ်ႇသုင်ၶႃႈ။